ပီႈၶႂ်ႈထၢမ်ၼႆႉ မီးၸိူင်ႉၼႆယဝ်ႉ ၼွင်ႉၸၢမ်ၶမ်းဢိူၺ်။ မိူၼ်ၼင်ႇ ၶေႃႈသိုပ်ႇသၢႆၵႂၢမ်း ဢၼ်ၼွင်ႉၶႂ်ႈတွပ်ႇ တုမ်ႉတွပ်ႇ လၢတ်ႈမႃးၸိူင်ႉႁိုဝ်ၼႆၵေႃႈ ယိၼ်းၸႂ်ငိုၼ်းၸႂ်ၶမ်း တမ်းၸႂ်သႅင်ဝၢၼ်သေလႄႈ ၶိုၼ်းမွၵ်ႇၶိုၼ်းလၢတ်ႈၼႄ ၼွင်ႉၸၢမ်ၶမ်းဢိူၺ်။ ဢေႃႈၶႃႈ ပီႈဢိူၺ်း ဝၼ်းမိူဝ်ႈၼႆႉ ၼွင်ႉၼႆႉၵေႃႈ မႃးပွႆးမႃးလၢမ်းႁေလႄႈ ဢမ်ႇထၢင်ႇလႄႈ လႆႈမႃးႁူပ်ႉမႃးၺႃးၶႃႈၼေႃႈ ပီႈဢိူၺ်း။ ၼႆလႄႈဝႃႈ ပီႈၼႆႉၵေႃႈ ထၢၼ်ႈတီႈယူႇတၼ်းသဝ်း မိူင်းႁဝ်းၶႃႈၼွင်ႉၶဝ် ယူႇသၢင်ႈ သဵင်ႈၵႃႈ လႆႈမႃးမိုတ်ႈမႃးၵိုဝ်းၵၼ်ၸိူင်ႉၼႆၼႆႉ ၶႃႈၼွင်ႉယိင်းၶဝ်ၵေႃႈ မီးတၢင်းၶွပ်ႈၶုၼ်မိုၼ်ႇတၢင်ႇ ၸူမ်းၸူမ်းသိူဝ်းသိူဝ်း ႁႃတီႈလၢတ်ႈပေႃးဢမ်ႇမီး ႁႃတီႈၼႄပေႃးဢမ်ႇႁၼ်ၶႃႈယဝ်ႉ ပီႈဢိူၺ်း။ ၼႂ်းဝၼ်းမိူဝ်ႈၼႆႉ ၼင်ႇဢၼ်ၵၢင်ၸႂ်ပီႈတုမ်ႉတွပ်ႇ ၶွပ်ႈၶုၼ်တၢင်းႁၵ်ႉဢၼ်ၼွင်ႉမႃးသေ ၼွင်ႉယိင်းသမ်ႉတေမီးၸိူင်ႉႁိုဝ်ၼႆ တေလႆႈၶိုၼ်းတုမ်ႉတွပ်ႇလွတ်ႈတၢင်းႁၵ်ႉဢၼ်ၼႄပီႈၼႆ ပီႈပႂ်ႉမုင်ႈမွင်းထွမ်ႇတူၺ်းၶႃႈလႄႈ။ ၶဝ်ႈၸႂ် ၼွင်ႉၸၢမ်ၶမ်းဢိူၺ်း။ ၼႆႉတႄႉ ပီႈမိူဝ်ႈၵႆႈသူထၢမ်မႃး ၶၢဝ်ႇထူၼ်ႈသွႆးၵေႃႈ ပဵၼ်ပီႈထမ်ႇမၺိၼ်း မၢႆၼႃႈပီႈၼႃႈ။ ပီႈလႄႈဝႃႈ ၶႂ်ႈမိတ်ႈၶႂ်ႈတၵ်ႉ ၶႂ်ႈႁပ်ႉမဵတ်ႉတႃႇသေၶႃႈ သၢႆသၢင်ႇပီႈဢုပ်ႇလႃႇ ၶေႃႈမၢတ်ႈတွင်းမၢႆ သၢႆၶေႃႈသမ်ႉ ၼမ်ႉၵႂၢမ်းၼမ်ႉၽွႆႈ မႃးပေလိုမ်းၼႃႈပီႈပေလိုမ်း။ ပီႈၼႆႉ တေလႆႈဝႃႈ လႃႈႁၵ်ႉသိုၵ်းသိုၵ်း လင်ၵဵင်ႇမၢၼ်ႇယႃႇ မဵတ်ႉတႃႇသၸ်ႉၸၢၼ်ႇ သင်ပဵၼ်လႃႈၼိုင်ႈ ၼွင်ႉဢေႃႈ ပီႈၼႆႉ ၸွင်ႇသမ်ႉတေႁၢမ်ႈၵိုင်ႇထိုင် ၵဵၵ်ႉလႆႈမိူဝ်ႈၵႂႃႇပဵၼ်တီႈတွင်းၵိုင်ႇ။ ဢေႃႈ ၼႆႉၼေႃႈ ပီႈၸဝ်ႈၵေႃႈ သမ်ႉငၢႆႈတူႈမဵဝ်းဢႃႈ ဢၼ်ပိူၼ်ႈႁဵတ်းထႅင်ႈၶိုၼ်းၼႆႉ မဵဝ်းပိူၼ်ႈၵၢင်ၼွၵ်ႈယုင်ႈ ပီႈႁွင်ႉလၢႆသမ်ႉမႃးထုၵ်ႇဢႃႈ ၵူဝ်ပီႈႁဝ်းလႆႈတၢင်းၼႅင်ႈဢႃႈ သၢႆပီႈႁဵတ်းဝႆႉၶိုၼ်းၼႆႉ သူပီႈဢၼ်ပိူၼ်ႈၵၢင်ၼွၵ်ႈယုင်ႈ ႁွင်ႉလၢႆသမ်ႉမႃးထုၵ်ႇ ၵူဝ်ပီႈႁဝ်းၼႅင်ႈ ဢေႃႈပီႈ ဢေႃႈပီႈၼေႃႈ။ တႄႉလႄႈ မိူဝ်ႈၵႆႈ ပီႈၸဝ်ႈထၢမ်သေ ၼမ်ႉမၼ်းၼမ်ႉမီး တႄႉလႄႈ ထႃႇၼထႃႇၼီႇ တေတႅင်းထိုင်မိူင်းၼွင်ယူႇသၢင်ႈ ဝၢၼ်ႈၵွင်ႁိူၼ်းယႂ်ႇ ပေႃးမႃးမႂ်ႇ ပီႈၸဝ်ႈၼွင်တေလၢတ်ႈၽွႆႈ ၽီၼႆႉသူ။ ဢၼ်ၼၼ်ႉၼႆႉၼေႃႈ ပီႈၸဝ်ႈ ဢၼ်တီႈၵိၼ်တီႈသၢင်ႈတီႈသဝ်းၼႃႇ ႁဝ်းတီႈသလပ်းတင်း ထိုင်မိူင်းတၢၼ်ႇသီႇပေႃႉငႃႈပွင် မိူင်းတၢၼ်ႇပွတ်းႁွင်ႇသေလႄႈ ႁဝ်းပွင်ထွင်ႁွတ်ႈပွတ်းသႁၢႆ။ ဢေႃႈ ပီႈၸဝ်ႈ ဢၼ်တီႈႁဝ်းၼွင်ႉၼၢင်းသၢင်ႇသဝ်း တီႈလဝ်ႈႁၢင်ႈလီပီႈၼေႃႈ သူၵေႃႈထၢမ်ႁၢမ်ႈ ပေႃးၵူႈၼမ်ၵူႈၼီႈ လိၵ်ႈဢေႇၵေႃႈ ၽွႆႈလၢတ်ႈမွၵ်ႈဢႃႈ မႅင်ႇဢႃႈ ၼႄပီႈပေႃႈသဵင်လႅင်ၸႂ် ၼႄပီႈပေႃႈသဵင်လႅင်ၸႂ်ၼႃႇ ပီႈၼႃႇ ပီႈၼႃႇၼေႃႈ။ တႄႉလႄႈ ၼႆႉတႄႉ ပီႈၵႃႈၵူၼ်းၼွၼ်းၽဝ်ႇ ၵႃႈၽဝ်ႇၵူၼ်းၵႂႃႇ သေၶႃႈၶုၼ်မၢဝ်ႇပီႈၼႆႉ သၢမ်ၼွင်ႉႁဝ်းၵေႃႈ ၼွၼ်းလႆႈငိၼ်းသတၢင်ႇၼႃႇ မႄႈယႂ်ႇသူပီႈပေႃႈ တူဝ်ပေႃႈႁွင်ႈၼေႃႈ။ ယူႇတႃႇသေႇ သဝ်းသေၼႆလႄႈ ပေႃးပီႈမီးမဵတ်ႉၼေႃႈ သၽေႃးမဵတ်ႉတေႃႇသေႇသၼႃႇ ပဵင်းႁၵ်ႉႁဝ်း သဝ်းၼေႃႈပီႈ ၼေႃႈပီႈ။ ဢေႃႈၶႃႈ ပီႈၼႆႉ လွင်ႈဢၼ်ပီႈလႄႈၼွင်ႉ ၼွင်ႉလႄႈပီႈလႄႈ မႃးႁူပ်ႉမႃးၺႃးၵၼ် ၼႂ်းပွႆးၼႂ်းလမ်း ဝၼ်းမိူဝ်ႈၼႆႉသေလႄႈ ပီႈထၢမ်တီႈယူႇတၼ်းသဝ်း ၼွင်ႉယိင်းၶဝ်တႄႉ သဝ်းသႄႇမိူင်းတႆးပွတ်းႁွင်ႇသေ ပီႈၼႆႉ လႆႈမႃးႁၼ်ပီႈဢဝ်ၶဝ်မႃးပွတ်းၸၢၼ်းၼႆႉ ဢၵျၢင်ႉဝႃႈ ႁၢင်ႈလႅပ်ႈႁၢင်ႈလဝ်း ၼွင်ႉႁဝ်းပေႃးတူၵ်းၸႂ်မႂ်ႇလီ ဝၼ်းမိူဝ်ႈၼႆႉ ၸွမ်းၼင်ႇဝႃႈ လႆႈမႃးႁၼ်ပီႈဢဝ်ၶဝ် ႁၢင်ႈလီၽၢင်လဝ်း ၼွင်ႉႁဝ်းသမ်ႉလုၵ်ႉပွတ်းႁွင်ႇမႃးသေလႄႈ ပီႈၼႆႉ ပီႈၵေႃႈမႃးပွႆး ၼွင်ႉၵေႃႈမႃးပွႆး ဝၼ်းမိူဝ်ႈၼႆႉ လႆႈမႃးႁူပ်ႉမႃးၺႃးပီႈ လႆႈမႃးလၢတ်ႈတေႃႇၶူဝ်သူးၵၼ်ၸိူင်ႉၼႆ ၵၢင်ၸႂ်ပီႈသမ်ႉ ၶႂ်ႈသိုပ်ႇၶၢဝ်းတၢင်းၸိူင်ႉႁိုဝ်ထႅင်ႈၶႃႈလႃႇ ပီႈ လၢတ်ႈၼႄၼွင်ႉတူၺ်းၶႃႈလႄႈ။ ၼွင်ႉယိင်းဢိူၺ်း လွင်ႈတၢင်းဢၼ်ပီႈၶႂ်ႈလၢတ်ႈၶႂ်ႈဢုပ်ႇၼႄၼွင်ႉၼႆႉ ၵၢင်ၸႂ်ၼႂ်းၶေႃးပီႈၼႆႉ ၼမ်မႃးၼမ်ယဝ်ႉ ၶႂ်ႈထွမ်ႇထိုင်ၼႆႉ ၼွင်ႉယိင်းၼေႃႈ။ သႅင်လီဢမ်ႇမီးၵူႈပႃႈ၊ ၼမ်ႉသႃႇဢမ်ႇမီးၵူႈလွႆ၊ သုၼ်ႇလီလူဝ်ႇမေႃၵျၢမ်ႇ၊ ၵၢမ်ႇလီလူဝ်ႇမေႃပွင်၊ သုၵ်ႈႁႂ်ႈၸၢင်ႈ လၢင်ႉႁႂ်ႈၵဵင်ႇ၊ သူၼ်လီလူဝ်ႇမေႃၽုၵ်ႇ၊ လုၵ်ႈလီလူဝ်ႇမေႃၸႂ်ႉ၊ သုမ်ႉတေလူႉပေၸိုၼ်ႈ၊ ႁိူၼ်းတေလူႉသဝ်ၶၢတ်ႇ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး တေႃႇၼိူဝ်ပီႈၼွင်ႉဢမျႃး လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဝဵင်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ်ႈထွမ်ႇ တႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶဝ်။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ တႃႇတေႁပ်ႉၽူႈယိင်းၸိူင်ႉၼင်ႇမႂ်း ၼႂ်းၸူဝ်ႈပၢၼ်ၵဝ်ဢမ်ႇဝူၼ်ႉထိုင်ယဝ်ႉ။ ၼိုင်ႈဢမ်ႇပေႃးသွင် သွင်ဢမ်ႇပေႃးသၢမ်သီႇၵေႃႈ ၸႂ်ပေႉမႃးၼမ် ႁၼ်ၵေႃႈလႆႈႁၵ်ႉ ႁၵ်ႉၵေႃႈလႆႈၵေႃႈဢမ်ႇမၼ်ႈၵိုမ်း။ ႁူဝ်ၸႂ်ပီႈၵေႃႈ မၼ်းၼၢင်းယၢၵ်ႈၵဝ်လူႇလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယၢၵ်ႈပေႃးလႆႈလူႇလႅဝ်။ ႁူဝ်ၸႂ်ပီႈၵေႃႈ မၼ်းၼၢင်းယၢၵ်ႈၵဝ်လူႇလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယၢၵ်ႈပေႃးလႆႈလူႇလႅဝ်။ ယႃႇပေႁႂ်ႈၼွင်ႉၼၢင်းၼမ်ႉတႃလႆ ၼႂ်းဝၼ်းၼိုင်ႈ ပေႃးၼၢင်းၼွင်ႉၶီမႆႈ ၼွင်ႉတေႁူႉထိုင် ၵေႃႉႁၵ်ႉၼၢင်းၼႆႉပဵၼ်ၸၢႆး။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ ႁူဝ်ၸႂ်ပီႈၵေႃႈ မၼ်းၼၢင်းယၢၵ်ႈၵဝ်လူႇလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယၢၵ်ႈၵေႃႈလႆႈလူႇလႅဝ်။ ႁူဝ်ၸႂ်ပီႈၵေႃႈ မၼ်းၼၢင်းယၢၵ်ႈၵဝ်လူႇလႅဝ်ယဝ်ႉ။ ၸူဝ်ႈပၢၼ်ပီႈၵေႃႈ မၼ်းၼၢင်းယၢၵ်ႈၵေႃႈလႆႈလူႇလႅဝ်။ ယႃႇပေႁႂ်ႈၼွင်ႉၼၢင်းၼမ်ႉတႃလႆ ၼႂ်းဝၼ်းၼိုင်ႈ ပေႃးၼၢင်းၼွင်ႉၶီမႆႈ ၼွင်ႉတေႁူႉထိုင် ၵေႃႉႁၵ်ႉၼၢင်းၼႆႉပဵၼ်ၸၢႆး။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ တေဝႃႈယၢမ်းလဵဝ် ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ ႁၼ်ၵေႃႉလႂ်ႁၵ်ႉ ႁၵ်ႉၵေႃႉလႂ်ၵေႃႈဢမ်ႇမၼ်ႈၵိုမ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ ဢုပ်ႇဢူဝ်းတွင်ႈထၢမ် တိုၵ်ႉပၢင် ပိတ်ႉလၢႆႉ လႅၵ်ႈလၢႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ ပီႈၸေးဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်လႆႈၶႃႈ။ ၸွမ်းထွမ်ႇၵူႈမိူဝ်ႈၵူႈဝၼ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၵူႈမိူဝ်ႈၵူႈဝၼ်း ပွင်ႇၸႅင်ႈလႅင်းပၼ်လႆႈၶႃႈ။ တၢင်းၼႆႉထွမ်ႇယူႇလီလီ တဵတ်ႇယဵၼ်ပႅတ်ႈဢေႃႈ ပေႃႈၸေးလေး။ လႆႈၶႃႈ။ တၢင်းၼႆႉသျႄးပၼ်ၵူႈဝၼ်းဢေႃႈ ပေႃႈၸေးလေး။ တၢင်းၼႆႉလႆႈႁူပ်ႉထူပ်းပီႈၸေးဢေႃႈၶႃႈ။ လႆႈၸႂ်ႉၸၢမ်ႇႁပ်ႉၶၢမ်ႇ လႆႈၶိုင်ပွင်ငိုၼ်းသႅၼ်ငိုၼ်းလၢၼ်ႉယဝ်ႉၶႃႈ။ ဢေႃႈ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် တိုင်ပၢင်လႅၵ်ႈလၢႆႈ ပွင်ႇၸႅင်ႈလႅင်းပၼ်လႆႈ ၵႂႃႇပုၵ်ႉၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈၶႃႈ။ ၶႂ်ႈပုၵ်ႉၸေႃႇဢၼ်ၼၼ်ႉ ၶႂ်ႈပုၵ်ႉၸေႃႇဢၼ်ၼႆႉဢေႃႈ။ ပွင်ႇၸႅင်ႈလႅင်းပၼ်လႆႈ တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၼွမ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းမႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃးၶႃႈ ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈၼေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတၢမ်း ၼဵၵ်းတိတ်းတၢမ်းသေလႄႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ပဵၼ်ၶူဝ်ၵုသူဝ်ႇ ႁႂ်ႈပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်းတႆးႁဝ်းၶႃႈ ၵႂႃႇဝၼ်းတႃႇမိူဝ်းၼႃႈၼေႃႈ။ ၵၢပ်ႈပၢၼ်မႂ်ႇ ဢၼ်လႂ်တေပဵၼ်ပုၼ်ႈၽွၼ်းလီ တေႃႇပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၵေႃႈလူဝ်ႇမေႃလဵပ်ႈႁဵၼ်းႁူႉ မေႃႁဵၼ်းႁူႉ ၵၢပ်ႈပၢၼ်ၵဝ်ႇ ဢၼ်လႂ်ပဵၼ်ပုၼ်ႈၽွၼ်းလီ တၢၼ်ႇတီႈတေလႆႈဢဝ်မႃးၸႂ်ႉၸၢမ်ႁပ်ႉၶႃႈမဝ်း ၼႂ်းပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ႁဝ်းၶႃႈၸွႆႈၵၼ်ၶႃႈ ပီႈၼွင်ႉတႆး။ ယႃႇပေလႆႈဝိၼ်ႇၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆး၊ ယႃႇပေပွႆႇပလၢင်ႇပဵၼ်ယုၵ်ႉယၢၵ်ႈယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈ။ ပွႆႇႁႂ်ႈၶိူဝ်းတႆးႁဝ်းၶႃႈ တူၵ်းတၢင်းယုပ်ႈယွမ်း ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၸိူဝ်ႉၶိူဝ်းတႆး ပေႃႈလုၵ်ႈလၢၼ်ပီႈၼွင်ႉတႆး ႁၢင်ႈလီတၢင်းတူဝ် ႁၢင်ႈလီတၢင်းၸႂ် ႁၢင်ႈလီတၢင်းပၢႆးဝူၼ်ႉ ႁၢင်ႈလီလွင်ႈဢၵျၢင်ႉ တၢင်းပဵၼ်ယူႇပၢၼ်ပဵၼ်ၵူၼ်း။ ၵႂႃႇတူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် ၵႄႈၵၢင်တီႈလႂ် ၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉၶႃႈ။ လုၵ်ႈလၢၼ်ပီႈၼွင်ႉတႆး မီးတၢင်းယဵၼ်ႇငႄႈ ႁူႉၵႂၢမ်းပေႃႈၵႂၢမ်းမႄႈ ၼႂ်းၵႄႈၵၢင်ၵမ်ႇၽႃႇလေႃးၵ မေႃဢေႃမေႃၶႃႈ မေႃၵူမ်ႈမေႃၵွမ်ႈ မေႃၼွမ်းမေႃဝႆႈ မေႃႁဵတ်းမေႃလႆႈ ဢမ်ႇပၼ်ၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ ၼႃႈႁိူၼ်းတႃယေးလႄႈ ပေႃႈမႄႈၸိူဝ်ႉၶိူဝ်းတႆး ပဵၼ်ပုၼ်ႈၽွၼ်းလီၶႃႈ။ ၵူမ်ႈၵွမ်ႈၼွမ်းဝႆႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်း ၼဵၵ်းတိတ်းတၢမ်းဢေႃႈ။ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ပဵၼ်ၽႃႇသႃႇဢင်းၵိတ်ႉ။ ၼဵၵ်းတိတ်းတၢမ်းတၢင်းလႅင်းၾဵတ်ႉပုၵ်ႉ ပႃးတီႈတႆးထႆး 198 ၼေႃႈ။ ၵၼ်တေႃးတေႃး တေႃႇမႄႈထဝ်ႈၶႃႈၼႃႈ၊ မႄႈထဝ်ႈ ၵၼ်တေႃးတေႃး ယႂ်ႇယႂ်ႇၼမ်ၼမ်ၼေႃႈ။ မွၵ်ႇလၢတ်ႈပၼ်ဢိတ်းၼိုင်ႈၶႃႈ လုၵ်ႈလၢင်းလုၵ်ႈလၢၼ်ၵေႃႈယဝ်ႉၼေႃႈ တီႈထွမ်ႇယူႇတၢင်းၾဵတ်ႉပုၵ်ႉသေလႄႈ မႄႈထဝ်ႈ ၵျိူၵ်ႈထူဝ်းမႃး တွႆႇသၢႆမႃး ၽွင်းယၢမ်းတိုၵ်ႉပျႃးၼႄပၼ်ၵၼ်ယူႇၼၼ်ႉ ၵၼ်တေႃးတေႃး မႄႈထဝ်ႈ မႄႈထဝ်ႈတွႆႇတီႈသၢႆမၢႆၽူင်းဢဝ်ၶႃႈၼႃႈ။ ၵွပ်ႈပိူဝ်ႈဝႃႈ မၼ်းတေၵႂႃႇႁဵတ်းႁႂ်ႈ ၵေႃႉတီႈတိုၵ်ႉထွမ်ႇ ၵေႃႉတီႈတိုၵ်ႉယိၼ်း ၵေႃႉတီႈတိုၵ်ႉတူၺ်းယူႇၼၼ်ႉ မၼ်းတေႁဵတ်းႁႂ်ႈသဵင်ၽူင်းၼႆႉ ၵႂႃႇႁဵတ်းႁႂ်ႈပိူၼ်ႈလႆႈထွမ်ႇလီ။ ပေႃးၸိူင်ႉၼင်ႇၼၼ် ၵၼ်တေႃးတေႃးၼႃႈ မႄႈထဝ်ႈၼေႃႈ။ ဢႃႇၵူဝ်း တွႆႇတီႈသၢႆမၢႆၽူင်းဢဝ်ၶႃႈ တီႈမၢႆၽူင်းၶဝ် ပေႃႈၸေးလေးပၢၼ်ၵဝ်ႇ 0626499249 ၼၼ်ႉၶႃႈ။ တွႆႇသၢႆမၢႆၽူင်းတီႈၼၼ်ႈဢဝ် ယႃႇပေတွႆႇသၢႆမႃးတၢင်းမႅတ်ႉသဵတ်ႉၸႃႇ တီႈၼႃႈၾဵတ်ႉပုၵ်ႉၼေႃႈ။ မၼ်းတေႁဵတ်းႁႂ်ႈၽူႈထွမ်ႇယိၼ်းယူႇၼၼ်ႉ မၼ်းတေမီးသဵင်မႃးယႃႉတဝ်ႈၵဝ်ႇ တေႃႇတၢင်းထွမ်ႇတၢင်းတူၺ်း ၶွင်လုၵ်ႈလၢၼ်ပီႈၼွင်ႉတႆး ၵၼ်တေႃးတေႃး ယႂ်ႇယႂ်ႇၼမ်ၼမ်ၼေႃႈ မႄႈထဝ်ႈၶႃႈ။ ယႃႇပေဝႆႉၼမ်ႉၵႃႈၼွၵ်ႈၸႂ်ၵႃႈၼႂ်း တေႃႇၵၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းၸွမ်းၶႃႈ ဝၼ်းမိူဝ်ႈၼႆႉ တီႈလႆႈတေႃႉငိုၼ်းၶမ်း ဢုတ်ႉၸႃႇပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ် လႆႈသိုဝ်ႉလူတ်ႉလႃးၵႃးၶီႇၵၼ် ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈမိူင်းထႆး မိူဝ်ႈၼႆႉပဵၼ်ပွၵ်ႈတႃႇႁူး ဝၼ်းပုတ်ႉ တီႈ 28 ၼႂ်းလိူၼ်ႁူဝ်တီႈ 5 ၶွင်ပီႈၼွင်ႉထႆးလႄႈဢင်းၵိတ်ႉလႄႈၵလႃးၶႃႈ။ ပီႈၼွင်ႉတႆးႁဝ်း ပဵၼ်လိူၼ် 7 မႂ်ႇ ၶိုၼ်ႈ 2 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 7 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ပေႃးပဵၼ်လိူၼ် 7 ၼေႃႈ ၶႃႈႁဝ်းပဵၼ်ၵူၼ်းတၢင်းၼူၺ်ႇတၢင်းလႃႇ လိူၼ်မႃႉၶမ်းပဵၼ်လိူၼ် 7 ၶႃႈႁဝ်းတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉသႅင်သိုဝ်ႉၶမ်း ၶႃႈႁဝ်းတေပုၵ်ႉၸေႃႇတႆႈတဵၼ်း ဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈ လီလႆႈၵူဝ်းၵႆႇတႆႈၼႃႈ ၵူၺ်းၼႃႇ ယႃႇပေၵႂႃႇဢဝ်ၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ တေသိုဝ်ႉလူတ်ႉလႃးၵႃးၶီႇ တေသိုဝ်ႉသႅင်သိုဝ်ႉၶမ်း သိုဝ်ႉတီႈလိၼ်တီႈႁိူၼ်းတီႈယေး တင်းၽူဝ်တင်းမေး သိုဝ်ႉလႆႈ ၼႂ်းလိူၼ် 7 ပႅၵ်ႉသမ်ႉဝႃႈ လိူၼ်လႂ်ၵေႃႈယဝ်ႉ ပဵၼ်လိူၼ်မႃႉၶမ်း ႁဝ်းသိုဝ်ႉလႆႈ ယႃႇပေသိုဝ်ႉၺႃး ၼႂ်းလုၵ်ႈဝၼ်းတီႈမၼ်းပဵၼ်ဝၼ်းပႅတ်ႈ ၶွင်လိူၼ်ၼၼ်ႉၼၼ်ႉ မိူၼ်ၼင်ႇလိူၼ် 7 ယႃႇပေသိုဝ်ႉၺႃး ၼႂ်းဝၼ်းတၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ၵႃႈၼၼ်ႉၵူၺ်း။ ပွင်ႇၸႅင်ႈလႅင်းယဝ်ႉၼေႃႈ ပေႃႈလဵင်ႉမႄႈလဵင်ႉၶႃႈ သပ်းလႅင်းၼႄပၼ်ၼေႃႈ မႄႈလဵင်ႉတၢင်းမႄႈသၢႆ ပေႃႈလဵင်ႉတီႈယူႇတၢင်းလင်ဝတ်ႉပႃႇပဝ်ႉၼေႃႈ တီႈလႆႈတိုင်ပၢင်ဢုပ်ႇဢူဝ်းၵၼ်။ ဢလူဝ်း ပေႃႈၸေးလေး သပ်းလႅင်းၼႄပၼ် တႅတ်ႈၼႅတ်ႈတႅတ်ႈတေႃး ၼင်ႇၼႆၼႆႉ ၶႅမ်ႉၼႃႇၶႃႈ။ ႁဝ်းၶႃႈယုမ်ႇယမ်လီၼႃႇ ၼပ်ႉယမ်လီၼႃႇ တႆးၵေႃႉတႆးသေႇႁဝ်း တိုၵ်ႉမႃးလၢတ်ႈၼႄပၼ်ၵူၺ်း ၶဝ်ပေႃးလႆႈမီးၵႃးပဵၼ်လမ်း ၶမ်းမီးဢမ်ႇႁူႉၵႃႈလၢႆၵျၢပ်ႈ ၵႂႃႇတၢင်းလႂ် ပိူၼ်ႈဢၢပ်ႈပၼ်လွင်ႈၼႃႈၵၢၼ်ၼႃႈငၢၼ်း လူင်ဢလၢင်းပိူၼ်ႈၵေႃႈမီးဢမျၢတ်ႈ ၼၼ်ႉယဝ်ႉ ၵွပ်ႈပိူဝ်ႈသဵၼ်ႈတၢင်းပႆမၼ်းၸိုဝ်ႈၸႂ်ႈ ပိူၼ်ႈႁဵတ်းႁဵတ်းၵိုတ်းၵိုတ်းၶႃႈ။ ၼင်ႇႁိုဝ်တေၸဵဝ်းလႆႈၶိုတ်း ပိူၼ်ႈၵေႃႈႁဵတ်းၵႂႃႇ မၵ်းမၼ်ႈမၼ်ႈၵိုမ်း တၢင်းၵျၢင်ႉလီၵမ်လီ။ လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ပိူၼ်ႈၵၢၼ်ၵျႃႉ ပိူၼ်ႈလႆႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူႈၵႆႇတႆႈယူႇတႃႇသေႇ မိူၼ်ၼင်ႇမိူဝ်ႈၼႆႉ လႆႈၵျၢပ်ႈၶႂၢႆးပေႃႈၸေးလေး တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇထႅင်ႈယဝ်ႉၶႃႈ။ ၼင်ႇႁိုဝ်ႁူဝ်တေဢမ်ႇႁိူတ်ႇ ႁၢင်တေဢမ်ႇႁႅင်ႈ လႆႈယဝ်ႉလႆႈထႅင်ႈ မီးယဝ်ႉမီးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈၶႃႈ။ ၸူဝ်ႈမေႃ ပီႈၼွင်ႉႁဝ်းၶႃႈၼေႃႈ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈၼေႃႈ ပွၵ်ႈတႃႇႁူးဝၼ်းပုတ်ႉ တီႈ 28 လိူၼ် 7 မႂ်ႇ ၶိုၼ်ႈ 2 ၶမ်ႈ ပွၵ်ႈတႃႇႁူးၶိူဝ်းတႆး ပိူၼ်ႈလႄႇၵၼ်ႁဵတ်းႁႅၵ်ႈ ဢမ်ႇလႄႇၵၼ်ႁႂ်ႈမီးပွႆး မႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတႃႇႁူးၶိူဝ်းတႆး ပိူၼ်ႈလႄႇၵၼ်ၶႃႈ ပၢႆဢမ်ႇပေႃး ၸိူဝ်းၸႃႉယူႇတၢင်းမိူင်းထႆးပွတ်းႁွင်ႇၼေႃႈ ၵွပ်ႈပိူဝ်ႈဝႃႈ ပီႈၼွင်ႉၵူၼ်းမိူင်းၵူၼ်းယူၼ်း ၽိင်ႈထုင်းတၢင်းႁၢင်ႈလီၵေႃႈ ၸမ်ၵၼ်တင်းပီႈၼွင်ႉတႆးၼႃႇ ၵွပ်ႈပိူဝ်ႈဝႃႈ လိူၼ်ၶွင်ပီႈၼွင်ႉၵူၼ်းမိူင်းၵူၼ်းယူၼ်း ပိူၼ်ႈတေပဵၼ်လိူၼ် 9 ႁဝ်းပဵၼ်လိူၼ် 7 လိူၼ်ပိူၼ်ႈၼၼ်ႉ ၽႂ်းသေႁဝ်း 2 လိူၼ် ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ် 7 ႁဝ်း ပိူၼ်ႈပဵၼ်လိူၼ် 9 ၽိင်ႈထုင်းတၢင်းႁၢင်ႈလီပိူၼ်ႈ ပိူၼ်ႈတေယုၵ်ႉယွင်ႈၽိုၼ်ၶူးဝႃႈ လႅၵ်ႈလၢႆႈၽိုၼ်ၶူးပိူၼ်ႈဝႃႈ ၸႃႉၸိူဝ်းၼႆႉ တီႈပိူၼ်ႈမီးပၢၼ်ႇမီးၽိုၼ် ပီႈၼွင်ႉႁဝ်းၶႃႈ။ ဝၼ်းပွၵ်ႈတႃႇႁူးၼင်ႇၼႆ ပိူၼ်ႈၵေႃႈဢမ်ႇႁဵတ်းၶႃႈ ပီႈၼွင်ႉၵူၼ်းယူၼ်း ပီႈၼွင်ႉၵူၼ်းမိူင်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ် 9 ၶွင်ပိူၼ်ႈပဵၼ်လိူၼ်မင်ႇၵလႃႇ ၵူၺ်းၼႃႇ ပီႈၼွင်ႉတႆးတႄႉ လိူၼ် 7 ပိူၼ်ႈတေလႆႈမီးပွႆး ဝၢၼ်ႈပလိၵ်ႈ ၽတ်းၵမ်ႇၽဝႃႇ ယုၵ်ႉၸႂ်ဝၢၼ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇၸဝ်ႈဝၢၼ်ႈၸဝ်ႈမိူင်း တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼႂ်းၽွင်းယၢမ်း ၶၢဝ်းႁိုဝ်ၶၢဝ်းၽူၼ် ပိူၼ်ႈတေလႆႈႁဵတ်းၵၼ် ၼႂ်းၽွင်းယၢမ်း လိူၼ် 7 ၼႆႉ ပီႈၼွင်ႉႁဝ်းၶႃႈ။ ပွႆးသွပ်ႇလိၵ်ႈၵေႃႈ လိူၼ် 7 ၼႆႉ ယဝ်ႉၵေႃႈ ပွႆးလူႇၶဝ်ႈတူမ်ႈလႅမ် ၶဝ်ႈတူမ်ႈလႅမ်ၵေႃႈ လိူၼ် 7 ၼႆႉ ၶွင်ပီႈၼွင်ႉတႆးႁဝ်း။ ပေႃးၸိူင်ႉၼင်ႇၼၼ် ပီႈၼွင်ႉၵူၼ်းယူၼ်းၵူၼ်းမိူင်း ပိူၼ်ႈတေလႅၵ်ႈလၢႆႈၽိုၼ်ၶူး ပိူၼ်ႈတေမီးပွႆးဝႆႈ သြႃႇသမႃးၶွင်ပိူၼ်ႈ တီႈၼၼ်ႈတီႈၼႆႈ ပိူၼ်ႈပဵၼ်ပေႇတၢင်ႇၼႆႉ ၸႃႉၸိူဝ်းၼႆႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ဢၼ်ၼႆႉၵေႃႈ သပ်းလႅင်းၼႄပၼ် ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၵေႃႈ ၶူၼ်ၶေႃးလေႃးလေးၵၼ်ၵႂႃႇ ဢမ်ႇႁူႉဝႃႈ ဢၼ်လႂ်ပဵၼ်ယူၼ်း ဢၼ်လႂ်ပဵၼ်တႆး ဢၼ်လႂ်ပဵၼ်ထႆး မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ႁဝ်းၶႃႈ ယူႇလူၺ်ႈၵၼ်လႆႈ ၵွပ်ႈဢီႈသင် ၵွပ်ႈပိူဝ်ႈပုတ်ႉထသႃႇသၼႃႇ ၵွပ်ႈပိူဝ်ႈဝႃႈ တၢင်းၽဵင်ႇပဵင်း တႂ်ႈလုမ်ႈၾႃႉၼႆႉ ႁဝ်းလႆႈဢဝ်ၵၢၼ်သႃႇသၼႃႇ ယူႇလူၺ်ႈၵၼ် ဢမ်ႇလိူၵ်ႈဢမ်ႇယူၺ်း ဢမ်ႇတူၺ်းတႃႇတီႈတေတႅၵ်ႇၽႄတႅၵ်ႇယၢႆႈတေႃႇၵၼ်သေလႄႈ ယူႇလူၺ်ႈၵၼ်လႆႈ ၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶႃႈ မိူဝ်ႈၼင်ႇမိူဝ်ႈၼႆႉၼေႃႈ ပဵၼ်ဝၼ်းႁူဝ်ၶဝ်ႈ တေႃႇငိုၼ်းၶမ်းပီႇၸေး ၶဝ်ႈႁိူၼ်းၶဝ်ႈယေး ၶႅမ်ႉၼႃႇ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်ႉၸႃႉလီငိူင်ႉဝႄႈၼေႃႈ တၢင်းတီႈဢမ်ႇလီတူၵ်းယူႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉၶုတ်းၼမ်ႉမေႃႇ ၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸိ ဢမ်ႇပႆႇလီၶႃႈ။ ၶွၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶွၼ် ၶွၼ်ၵေႃႈဢမ်ႇပႆႇမႃး ၽီၵိၼ်မႃဢေႃႈ။ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ မိူဝ်ႈၼႆႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပႆႇလီၶႃႈ။ သၢႆၶူၼ်ႁူဝ်ၵေႃႈပႆႇလီ လွင်ႈၼႆႉလီငိူင်ႉဝႄႈ ၼႂ်းဝၼ်းပွၵ်ႈတႃႇႁူး တီႈ 28 လိူၼ် 7 မႂ်ႇၶိုၼ်း 2 ၶမ်ႈ မိူဝ်ႈၼႆႉ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ဢလူဝ်းလူဝ်း ႁဵတ်းႁႅၵ်ႈတေၸႃႉၵေႃႈ တင်ႈပုၵ်းတင်ႈပဵၼ်ဝၼ်းဢွၼ်တၢင်းသုတ်း မိူဝ်ႈၼႆႉ ၶႅမ်ႉလီၼႃႇၶႃႈ။ ၵွပ်ႈပိူဝ်ႈပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူးၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင်ႈ မွင်ယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈ 6 6 ပၼ်ၶိုၼ်ႈ ၸိုဝ်ႈတေဝီယၢမ်း ယၢမ်းပဵၼ်မင်ႇၵလႃႇတႃႇ ယွၼ်းတၢင်းၸွႆႈထႅမ် သူးတွင်းတိူင်ႇ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃသီႇသူပ်းပႃး ၶႅမ်ႉၼႃႇၶႃႈ။ တေမဵတ်ႉတႃႇဢီးလူတေႃႇၵၼ်ၼေႃႈ။ ဢမ်ႇမီးလွင်ႈသိူင်ႇသိမ်း ဢမ်ႇမီးလွင်ႈမၢပ်ႇမႂ် ဢမ်ႇမီးလွင်ႈတႃႇတီႈတေငိတ်ႉဢဝ်ၶွင်ၽႂ်လႂ် ပဵၼ်ပုၼ်ႈၽွၼ်းလီၼႃႇ ႁဝ်းတေယူႇလူၺ်ႈၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၼၼ်ႉၼႃႇ ပဵၼ်ပုၼ်ႈၽွၼ်းလီ တင်းသွင်ပႃႈသွင်ၽၢႆႇ တင်းပေႃႈလဵင်ႉမႄႈလဵင်ႉ တင်းသြႃႇသမႃး တင်းတပႄးတပၢၼ်း တင်းလုၵ်ႈၵိၼ်ၸၢင်ႈ မၼ်းပဵၼ်ပုၼ်ႈၽွၼ်းလီတေႃႇၵၼ်ၶႃႈ။ ယုၵ်ႉၸိုဝ်ႈဝႃႈ သီႇထိယုၵ်ႉ ယုၵ်ႉၵႂႃႇယုၵ်ႉမႃး မင်ႇၵလႃႇ ပဵၼ်မင်ႇၵလႃႇတႃႇ တေလႆႈဢွင်ႇမႅင်ႇၶိုၼ်ႈယႂ်ႇတူဝ်ႈတွၼ်း ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃး ပၢႆဢမ်ႇပေႃးၸိူဝ်းၸႃႉ မီးတၢင်းၵဵဝ်ႇၸႃး လွင်ႈၽုၵ်ႇလွင်ႈသွမ်ႈ ဢလူဝ်းလူဝ်း မိူဝ်ႈၼႆႉ ဢဝ်မွၵ်ႇဢဝ်လူင်ၶႅမ်ႉၼႃႇ တေၸႃႉတေၽုၵ်ႇတေသွမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈတႃႇသေႇ ၼႂ်းတိုၵ်းၼႂ်းလွၵ်ႈ ၼႂ်းႁႆႈၼႂ်းသူၼ် တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈ။ ပၢႆဢမ်ႇပေႃး ႁူပ်ႉထူပ်းၺႃး ဝၼ်းမႁႃႇသလေႃးၵ လွၼ်ႇပူၵ်ႇယူႇၸမ်ၵွင်ၽိုၼ်း ဢူဝ်ႈ ၶႅမ်ႉၼႃႇ။ ဢမရိသၸုၵ်ႉ တေၸႃႉၵႃႉၶၢႆ ၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် ၶႅမ်ႉၼႃႇ။ ၽတ်ႉတရတိတ်ႉထိ တေၸႃႉတၢင်ႇၸိုဝ်ႈလၢႆၸိုဝ်ႈမႂ်ႇ ၶႅမ်ႉၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီဢေႃႈ။ သိူဝ်ႈၵူၼ်းမၢၵ်ႇႁူဝ် ၶႅပ်းတိၼ်ၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈပႃး တေႃႇငိုၼ်းၶမ်း ဢုတ်ႉၸႃႇပိတ်ႉၸေး ၶဝ်ႈႁိူၼ်းၶဝ်ႈယေး ဝၼ်းဝၢႆႇၶဝ်ႈ ယဝ်ႉၵေႃႈ သိုဝ်ႉသတ်းလဵင်ႉ ငိူင်ႉဝႄႈၵေႃႈ ဢၼ်ၼႆႉၶႃႈ ၼႂ်းဝၼ်းမိူဝ်ႈၼႆႉ မႃမဵဝ်းလဵဝ် ဢမ်ႇလီတီႈၸႃႉ သိုဝ်ႉမႃးလဵင်ႉ ၵမ်းၵႂႃႇၶူပ်းပိူၼ်ႈဝႃႈ ၵမ်းၵႂႃႇလႆႈယေႃႇပိူၼ်ႈဝႃႈ ၵမ်းၵႂႃႇတဝ်ႁႆႈတဝ်သူၼ်ပိူၼ်ႈဝႃႈ ၸႃႉၸိူဝ်းၼႆႉ ၵမ်းလိုၼ်းသုတ်းလႆႈယၢပ်ႇၸႂ် ၵွပ်ႈပိူဝ်ႈသတ်းလဵင်ႉမႃ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ သတ်းတၢင်ႇမဵဝ်းလႆႈ ငိူင်ႉဝႄႈၵေႃႈ မႃမဵဝ်းလဵဝ်ၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၸိူဝ်းၸႃႉ ပီႈၼွင်ႉႁဝ်းၶႃႈ ယူႇၼႂ်းဝဵင်းၵဵင်းမႆႇ ဢဵၼ်ဢၼ်တီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ ပေႃးပဵၼ်တီႈၵျွင်းၵေႃႈ ႁႂ်ႈလႆႈၵႂႃႇပူႇၸေႃႇတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ။ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ လုၵ်းတၢင်းၼႂ်းသုတ်းၶႃႈ။ တီႈလႆႈတွင်ႈထၢမ်ၵၼ် တီႈလႆႈမၢႆတွင်းဝႆႉၵၼ် တီႈလႆႈတုၵ်းယွၼ်းၵၼ်မႃးတႃႇသေႇ မိူဝ်ႈလဵဝ်ၵေႃႈ ၸေႉၸုင်ႇယဝ်ႉၶႃႈ။ တေၽိတ်ႈပၢင်း ၽြႃးပဵၼ်ၸဝ်ႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တႃႇႁဝ်းၶႃႈတေလူႇၵႂႃႇဢၢပ်ႈ လႆႈပဵၼ်ၸဝ်ႈတႃႇၼ လူႇၽြႃးပဵၼ်ၸဝ်ႈ လႆႈတႃႇဝုၼ်ႇပုၼ်ႈၽွၼ်း ၽိတ်ႈပၢင်းၽြႃးပဵၼ်ၸဝ်ႈ တႃႇတီႈတေမႃးၵူဝ်းၵႂၢႆႇ ဝႆႉတီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း တႃႇဝုၼ်ႇပုၼ်ႈၽွၼ်း တင်းၽူဝ်တင်းမေး ၵူႈၶမ်ႈၵူႈၼႂ် မီးတီႈၵူမ်ႈၵွမ်ႈၼွမ်းဝႆႈ တေမႃးၵူဝ်းၵႂၢႆႇဝႆႉတီႈၶဵင်ႇၽြႃး တေမႃးၵူဝ်းၵႂၢႆႇဝႆႉၸွမ်းႁိူၼ်းၸွမ်းယေး ၽူဝ်မေး ၶႂ်ႈလူႇသၢင်ႇၵၢၼ်း ၶႂ်ႈလူႇသၢင်ႇပႅင်ႇ တႃႇဝုၼ်ႇပုၼ်ႈၽွၼ်း တီႈတေၶဝ်ႈဝႃႇ တႃႇဝုၼ်ႇပုၼ်ႈၽွၼ်းပၢၼ်ၵူၼ်း လႆႈလူႇသၢင်ႇၵၢၼ်း လႆႈလူႇႁေပွၵ်ႈ ဢမ်ႇလႆႈသၢင်ႈ ဢမ်ႇလႆႈလူႇ ၽြႃးပဵၼ်ၸဝ်ႈႁေပွၵ်ႈ တီႈဝဵင်းၵုမ်ၵၢမ် ၶိုင်ပွင်ပၼ်ယဝ်ႉ။ ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မႄႈလဵင်ႉတၢင်ႉယၢၼ်း ပေႃႈလဵင်ႉမိူင်းပၼ်ႇ ၶိုင်ပွင်ပၼ်ယဝ်ႉၶႃႈၼႃႈ။ တူၺ်းဝၼ်းလီဝၼ်းမျၢတ်ႈဝၼ်းထုၼ်းသေလႄႈ ပူႇၸေႃႇမႃးၵူဝ်းၵႂၢႆႇလႆႈ ယူႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၼေႃႈ။ ၽြႃးပဵၼ်ၸဝ်ႈမီးလၢႆမဵဝ်းၶႃႈ ဢဵၼ်ႁႅင်းပဵၼ်လႆႈၵႃႈႁိုဝ်ၵေႃႈ ပူႇၸေႃႇၵႃႈၼၼ်ႉ ယူႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းႁၢင်လူင် ပီႈၼွင်ႉသၼ်ပူ လူၺ်ႈၼွင်ၵႅဝ်ႈ ၸႃႉၸိူဝ်းၼႆႉၼေႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉမႃးၵူဝ်းၵႂၢႆႇတႆႈ ပူႇၸေႃႇလႆႈတီႈသႅင်ႇမႃးလႆးသမုၼ်ၽႆး တီႈဝၢၼ်ႈသၼ်ပူ လူၺ်ႈ ယူႇၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈယဵပ်ႉၶူဝ်းတႆး ၶၢႆၶူဝ်းတႆး ၼႃႈၵျွင်းသီသုၽၼ်း မႃးလႆးသမုၼ်ၽႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ ၼႂ်းၸွမ်တွင်း မီးႁဵတ်းတီႈယဝ်ႉၶႃႈၼႃႈ တီႈၵျွင်းၸွမ်တွင်း တီႈသႅင်ႇၵႃႇၽီႇ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ သတိပႃးပီႈၼွင်ႉႁဝ်းၶႃႈၼေႃႈ ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ်ၵူၼ်းလႂ် လႆႈၵိူတ်ႇမႃးႁူပ်ႉထူပ်းထိုင်ၺႃး ၼႂ်းဝၼ်းပွၵ်ႉတႃႁူဝၼ်းပုတ်ႉ တေလႆႈၽႄပဵၼ်သွင်ၶိင်ႇၼေႃႈ။ ပွၵ်ႉတႃႁူၵၢင်ဝၼ်း ၵေႃႈပွင်ႇဝႃႈ လႆႈၵိူတ်ႇတႄႇဢဝ် ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပဵၼ်ပွၵ်ႉတႃႁူၵၢင်ဝၼ်း။ ပေႃးပဵၼ်ပွၵ်ႉတႃႁူၵၢင်ၶိုၼ်း ပုတ်ႉၵၢင်ၶိုၼ်း ၵိူတ်ႇၺႃးဝၼ်းပွၵ်ႉတႃႁူဝၼ်းပုတ်ႉၼၼ်ႉဢေႃႈ ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ တေႃႇပေႃးထိုင်ၵၢင်ၶမ်ႈၶိုၼ်းတဵင်ႈ ၼၼ်ႉပိူၼ်ႈႁွင်ႉဝႃႈ ပဵၼ်ပွၵ်ႉတႃႁူၵၢင်ၶိုၼ်း။ ၵႂၢမ်းတႆးႁွင်ႉဝႃႈ ယႃႇႁူႉ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တၢင်းၼူၺ်ႇတၢင်းလႃႈ ဢင်ႇၵႃႇ ပွၵ်ႉတႃႁူ ၵျႃႇတေႇသွၵ်ႉ ၵျႃႇၸၼေႇ ယႃႇႁူႉၵေႃႈ ပွၵ်ႉတႃႁူၵၢင်ၶိုၼ်း ပီႈၼွင်ႉႁဝ်းၶႃႈ။ ၵူၼ်းပွၵ်ႉတႃႁူၵၢင်ဝၼ်း သီလူတ်ႉလႃးၶႃး ၶီႇထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ပွၵ်ႉတႃႁူၵၢင်ဝၼ်း ပိူၼ်ႈလႄႉၵၼ်ငိူင်ႉဝႄႈ သီၶွင်ႇလႅပ်ႈပိူင်မၢၵ်ႇၸွၵ်း ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်းၵမ်ႇထဝ်ႈ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ၸွမ်းမႃး လႄႈၵၼ်သုင်းသွင်ၸႂ် သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႈၵၼ်သုင်းသွင်ၸႂ် သီၶၢဝ် သီလမ် သီၶဵဝ် သီလိူင် ၼုမ်ႇလိူင်ထဝ်ႈ လႆႈလီၼႃႇၶႃႈ။ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉၼေႃႈ။ ပေႃးပဵၼ် ၵၼ်ႇတေႃႇတေႃႇၶႃႈ ပွၵ်ႈတေႃႇႁူးၵၢင်ဝၼ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉၼႆၵေႃႈ ၵိူတ်ႇဝၼ်းပွၵ်ႈတေႃႇႁူးဝၼ်းပုတ်ႉ ဢွၼ်တၢင်း 6 မူင်းၵၢင်ၼႂ်ဝၢႆး 6 မူင်းၵၢင်ၶမ်ႈ ပိူၼ်ႈလႄႉၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်းလႄႈသီၶမ်း။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ လႄႈၵၼ်သုင်းသွင်ၸႂ် သီလႅင် သီၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ၸွမ်းမႃး။ ပိူၼ်ႈၵဵဝ်ႇၸႃးသုင်းသွင်ၸႂ်ၵၼ် သီလမ် သီမူၼ်ႇထဝ်ႈမူၼ်ႇၼုမ်ႇ ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႈၵၼ်သုင်းသွင်ၸႂ် သီၶွင်ႇ သီၵမ်ႇထဝ်ႈ သွမ်ႇထဝ်ႈ သွမ်ႇၼုမ်ႇ ပေႃးပဵၼ်ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ။ ၼႆႉပဵၼ်တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆး ပဵၼ်ၵိရိယႃႇဢယၸ်ႉၸႃႇ တၢင်းပဵၼ်ယူႇၼႂ်းပၢၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းပဵၼ်ၵူၼ်းမုၼ်းပဵၼ်ႁၢင်ႈ ၵိူတ်ႇမႃးယူႇပဵၼ်ၸိူဝ်ႉၶိူဝ်းၽႃႇသႃႇလႂ်သေတႃႉၼႆၵေႃႈ ပေႃးႁဝ်းဢမ်ႇမီးၵိရိယႃႇတၢင်းပဵၼ်ၵူၼ်း ဢယၸ်ႉၸႃႇပၢၼ်ပဵၼ်ၵူၼ်း ၵေႃႈဢမ်ႇလႆႈၸေႉၸုင်ႇၶႃႈ။ မိူၼ်ၼင်ႇမၢင်ၵေႃႉ ၵိူတ်ႇမႃးပဵၼ်ၵူၼ်းၼႆ ဢလူဝ်းလူဝ်း ပိူၼ်ႈၶုၵ်းၶူၼ်ႉဝူၼ်ႉ တႃႇတီႈတေၵေႃႇတင်ႈပူၵ်းတင်ႈ ႁဵတ်းဢၢင်ႈသၢင်ႈပွင်ဝႆႉ ၼႂ်းၸၢတ်ႈပၢၼ် ပိူၼ်ႈမဝ်ႇၵႃႈ ပိူၼ်ႈၵဵဝ်ႇၸႃး မိူၼ်ၼင်ႇၶူးဝႃးၸဝ်ႈႁဝ်းၶႃႈ ၵေႃႇတင်ႈပူၵ်းတင်ႈၼႆႉ ၽူႈသၢၼ်ၶတ်းယၢၼ်သူႇ တီႈဢမ်ႇမီးတၢင်းမုင်ႈႁၼ်ၸွမ်း ယႃႉတဝ်ႈၵဝ်းတၢၼ်ႇလႂ် ၵမ်းလိုၼ်းသုတ်း ၽူႈယႃႉတဝ်ႈၵဝ်းၵေႃႈ လႆႈလူႉသုမ်းသဵင်ႈၵႂႃႇၵေႃႉလဵဝ်ၵူၺ်း ၸွင်ႇႁၼ်ၶႃႈ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ပၢၼ်ၵူၼ်း ပိူၼ်ႈလႆႈႁဵတ်းဢၢင်ႈသၢင်ႈပွင် ပိူၼ်ႈမီးပၢႆးဝူၼ်ႉ ပိၸုပၼ်ႇ ဢၼႃႇၵၢတ်ႈ ႁူဝ်ပွင်းပီ လၢႆသိပ်းပီ လၢႆပၢၵ်ႇပီ လၢႆႁဵင်ပီ မိူင်းၵူၼ်းတၢင်းၼႃႈ တေပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်း တေႃႇၸိူဝ်ႉၸၢတ်ႈၵႂႃႇၼႃႈ။ ၸဝ်ႈႁဝ်းထိုင်ၶုၵ်းၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈဝႆႉ ပဵၼ်လၢႆလွင်ႈလၢႆမဵဝ်း တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မၢင်ၵေႃႉ မၢင်ၸဝ်ႈမၢင်ပႃး ၵိူတ်ႇပဵၼ်ၵူၼ်းမႃး ဢလူဝ်း တႃႇတီႈတေယႃႉ တႃႇတီႈတေသၢၼ်ၶတ်းၶႃႈ။ ႁၼ်ဢီႈသင်ၵေႃႈၶႂ်ႈယႃႉ ႁၼ်ဢီႈသင်ၵေႃႈသၢၼ်ၶတ်း ႁၼ်ပိူၼ်ႈတုၵ်ႉၶၵေႃႈ ထၢင်ႇလဵၵ်ႉထိူမ်လူင် ႁၼ်ပိူၼ်ႈႁၢင်ႈၸႃႉၵေႃႈ ထၢင်ႇလဵၵ်ႉထိူမ်လူင် ပေႉၵိၼ်ပိူၼ်ႈ။ ပေႃးပိူၼ်ႈမၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ႁၢင်ႈလီလႅပ်ႈလဝ်း ပၢၼ်ပဵၼ်ၵူၼ်း ၶွႆပိူၼ်ႈၼေႃႈ။ ၵမ်းၼၼ်ႉၵေႃႈ ၸွမ်းသေႇ ၸွမ်းၼႄး ၸွမ်းယႃႉ ၸွမ်းတဝ်ႈ ၸွမ်းၵဝ်း ၼၼ်ႉၵွပ်ႈဢီႈသင်လႃႇ။ ၸႃႉၸိူဝ်းၼႆႉ မၼ်းၵိူတ်ႇၶိုၼ်ႈမႃး ၸဵမ်မိူဝ်ႈၵၢပ်ႈပၢၼ် ပုတ်ႉထၵေႃးတမ ၽြႃးပဵၼ်ၸဝ်ႈယဝ်ႉ။ ပေႃးၸိူင်ႉၼင်ႇၼၼ် ႁဝ်းမေႃလိူၵ်ႈသဵၼ်ႈတၢင်းပႆယဝ်ႉ ႁဝ်းတေဢမ်ႇပဵၼ်ၵူၼ်းတီႈတႃႇတီႈတေမီးၸႂ်ၶႂ်ႈယႃႉ ၶႂ်ႈတဝ်ႈ ၶႂ်ႈၵဝ်းတေႃႇပိူၼ်ႈ မိူၼ်ၼင်ႇၵၢပ်ႈပၢၼ် ပုတ်ႉထၵေႃးတမၽြႃး တူၺ်းဢဝ်ၶႃႈလႄႈ။ လုၵ်ႈပီႈလုၵ်ႈၼွင်ႉၵၼ် တေႇဝတၢတ်ႈၼႆႉ ယဝ်ႉၵေႃႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၸွမ်းယႃႉ ၸွမ်းတဝ်ႈ ၸွမ်းၵဝ်း ၸဵမ်မိူဝ်ႈၵိူတ်ႇဢွၵ်ႇတွင်ႉမႄႈမႃး ၵွပ်ႈဢီႈသင်လႃႇ တေႇဝတၢတ်ႈမႃးထႆႇထုတ်ႇဢဝ် ဝူတ်ႈၵၢမ်ႇတၢင်းတီႈဢမ်ႇလီ ၸၢတ်ႈလႂ်ပၢၼ်လႂ် တီႈၼေႃႇလွင်းၽြႃးပဵၼ်ၸဝ်ႈႁဝ်းၶႃႈ လႆႈၽိတ်းပိူင်ႈႁိူင်းၵိူင်းမႃး။ တေႇဝတၢတ်ႈမႃးထႆႇထုတ်ႇၵႂႃႇပႅတ်ႈသေလႄႈ ၵမ်းလိုၼ်းသုတ်းၵေႃႈ ၸဝ်ႈၸၢႆးႁဝ်း ဢလွင်းၸဝ်ႈႁဝ်းၶႃႈၵေႃႈ လႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ လႆႈပဵၼ်ၽူႈမီးၼင်ႇပၢတ်ႈၼိုင်ႈ ၸိုဝ်ႈသဵင်လိုဝ်းလင် ၶုၵ်းၶူၼ်ႉဝူၼ်ႉ လွင်ႈပုတ်ႉထသႃႇသၼႃႇဝႆႉပၼ် ၼႂ်းၵူၼ်းတႂ်ႈၵမ်ႇၽႃႇလေႃးၵ ၽွၼ်းလီၽွၼ်းၵျႃႉ လႆႈၼပ်ႉယမ်ၵူဝ်းၵွႆႇ။ ဢမ်ႇလႆႈဝႃႈႁင်းၽႂ်ၶႃႈ တူၺ်းဢဝ်လႃႈ ပီႈၼွင်ႉႁဝ်းၶႃႈၼေႃႈ။ တႄႉဢမ်ႇတႄႉ ၸႂ်ႈဢမ်ႇၸႂ်ႈၼေႃႈ ၼႂ်းသိုၵ်းပိုၼ်းၽြႃးပဵၼ်ၸဝ်ႈ မီးဝႆႉႁႂ်ႈႁဝ်းၶႃႈ တႃႇတီႈတေဝႆႉလူတူၺ်းၽတ်းႁေႃး လဵပ်ႈႁဵၼ်းႁူႉၵၼ်ယူႇတင်းၼမ်။ ဢမ်ႇဝႃႈၽၢႆႇမၢၼ်ႈ ၽၢႆႇတႆး ၽၢႆႇထႆး ၽၢႆႇၵလႃးၵေႃႈမီး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ လွင်ႈသီၼႆႉၵေႃႈ ပဵၼ်ၵိရိယႃႇဢယၸ်ႉၸႃႇတၢင်းပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵႆႇပေႃးမၼ်းမီးၶူၼ်တူၺ်းလူး ၸွင်ႇမၼ်းႁၢင်ႈလီ ပိူၼ်ႈၵေႃႈၵႂႃႇႁဵတ်းၶဝ်ႈႁဵတ်းၽၵ်းၶႃႈႁိုဝ်။ ၵႆႇမၼ်းႁၢင်ႈလီၵေႃႈ ပိူဝ်ႈမၼ်းမီးၶူၼ်၊ ၵူၼ်းတေႁၢင်ႈလီၵေႃႈ မေႃႁၢင်ႈၶိူင်ႈ မေႃယူႇၼႂ်းၵႄႈၵၢင်လေႃးၵ မေႃမီးတၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ မေႃႁၢင်ႈၶိူင်ႈ ႁႂ်ႈမၼ်းၵိုင်ႇတၢၼ်ႇတၢင်းပဵၼ်ယူႇ တၢင်းမီးတၢင်းၽၢၼ်ပၢၼ်ပဵၼ်ၵူၼ်း ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယွၼ်းသပ်းလႅင်းၼႄပၼ်ၼင်ႇၼႆ ၸိူဝ်းၸႃႉပွင်ႇၸႅင်ႈလႅင်းၶႃႈ ၸိူဝ်းၸႃႉပွင်ႇၸႅင်ႈလႅင်း ၵၼ်တေႃႇတေႃႇ ၵူင်ႇၵွမ်ႈၼွမ်းဝႆႈ ယႃႇပေလႆႈဝႆႉၼမ်ႉၵၼ်ၼွၵ်ႈၸႂ်ၵၼ်ၼႂ်း ယႃႇပေလႆႈၶၢမ်ႇဝူတ်ႈၶၢမ်ႇၵၢမ်ႇ ႁင်းၵၼ်သေၵမ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈၽႃ ပီႈၼွင်ႉႁူၺ်ႈၽႃ ပုၵ်ႉၸေႃႇလႆႈတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈရၵ်ႉထႆး မွၵ်ႇၸမ်ပေႇ ယဝ်ႉၵေႃႈ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ ပီႈၼွင်ႉႁဝ်းၶႃႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႉၸေႃႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႉၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ဢေႃႈ ၵႂႃႇပုၵ်ႉၸေႃႇလႆႈတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ပႆၵႂႃႇၼႃႈၽၢႆႇတၢင်းတူၵ်း ၸမ်ၸမ်ၵၼ်တင်း သၢၼ်ၸဝ်ႈပေႃႈ ႁိမ်းၸဝ်ႈပေႃႈ ၸဝ်ႈမိူင်း မႄႈမႃႉလႆႈ သႅင်ထွပ်ႉပႃႇပိူဝ်ႇ မီးႁႂ်ႈပူႇၸေႃႇၵူဝ်းၵႂၢႆႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ မႃးပူႇၸေႃႇၵူဝ်းၵႂၢႆႇလႆႈတီႈလဵဝ်ၶႃႈ။ တီႈဝၢၼ်ႈမႄႈၼႃႉ တီႈသႅင်ၸရိယႃးသိင်ႇၵိူဝ်ႇ တီႈပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ တီႈမိူင်းငၢႆးၵေႃႈဢမ်ႇမီးယဝ်ႉ၊ တီႈၽႃႉသထုပ်ႇမိူင်းငၢႆးၵေႃႈဢမ်ႇမီးယဝ်ႉ။ ပီႈၼွင်ႉႁဝ်းၶႃႈ ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉၼေႃႈ။ မိူၼ်ၼင်ႇပီႈၼွင်ႉၶျႆးပရႃႇၵၢၼ်မိူင်းၽၢင်ၼႆႉ ၶျႆးပရႃႇၵၢၼ်ၵႂၢင်ႈယႂ်ႇတၢၼ်ႇလႂ် ၼႂ်းမိူင်းၽၢင်ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈလွင်ႈၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်ၵေႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မီးဢၢႆႈတႃႈတွၼ်းဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ၼႂ်းၵၢမ်ႇၸတႃႇဝႃႇသၼႃႇ ၵူၼ်းပွၵ်ႈတေႃႇႁူးၵၢင် ဝၼ်းဝၼ်းပုတ်ႉၼႆႉၼေႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉၵၢင်ၶိုၼ်းယႃႇႁူႉ။ ၵူၼ်းပွၵ်ႈတေႃႇႁူးၵၢင်ၶိုၼ်းယႃႇႁူႉ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတေႃႇႁူးၵၢင်ဝၼ်း ဝၼ်းပုတ်ႉၵၢင်ဝၼ်း။ ပွၵ်ႈတေႃႇႁူးၵၢင်ၶိုၼ်းယႃႇႁူႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ မၼ်းထွၵ်ႇမၼ်းထိုၵ်ႇတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉပဵင်းလူင်လၵ်းတႅင်ႇၼေႃႈ ပီႈၼွင်ႉမိူင်းတေႃႉ မိူင်းထႃး ပၢင်ၵမ်းၵေႃႉ မႃးပူႇၸေႃႇၶွင်တႄႉတႄႉလႆႈ ၼႂ်းဝဵင်းပဵင်းလူင် တီႈသႅင်ၸိၼ်းၸႅင်ႈၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇလႆႈတီႈၼၼ်ႈၶႃႈ။ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မႅတ်ႉတႃႇယႂ်ႇ ၵေႃႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ႁႂ်ႈပၢင်းၶိုၼ်ႈၵူဝ်းၵႂၢႆႇ ၼႂ်းလိူၼ်ၸဵတ်းမူၼ်း ဢၢင်ႇၵႃႇတီႈ 10 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မုင်ႈပွၵ်ႈသၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈ မိူဝ်းပူႇၸေႃႇလႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပူႇၸေႃႇတီႈမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင် ပူႇၸေႃႇလႆႈတီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ဢမ်ႇၼၼ်ႁွင်ႉ သႅင်ဢိင်ၽိမ်ႇ ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃး သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ။ ဢၼ်ၼႆႉ ပီႈၼွင်ႉတၢင်းဝဵင်းႁႅင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈတႄႇငဝ်ႈၶဝ်ႈၼႃႇလီႇ ၵွင်းမွင်းယၢမ်းမႃး လွမ်မူၼ်ႈတူၼ်ႈၸႂ်ပၼ်ၼမ်ႉၵႂၢမ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၼိုင်ႈဢမ်ႇပေႃးသွင်ၶႃႈၼေႃႈ။ ၵႂၢမ်းပုၵ်ႈၼႆႉ ၼၢင်းသႅင်လိုၼ်းၶမ်း မႄႈထဝ်ႈသႅင်လိုၼ်းၶမ်း မႄႈထဝ်ႈၼၢင်းၼၢင်း ပိူၼ်ႈၵေႃႈလႆႈဢဝ်ႁွင်ႉမိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈ။ ၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ ၵိလေႇသႃႇ တၼ်ႇႁႃႇ ပၢၼ်ပဵၼ်ၵူၼ်း ယိင်းလႄႈၸၢႆး ၸၢႆးလႄႈယိင်း ပေႃးဢမ်ႇမီးတြႃးယူႇၼႂ်းၸႂ်ယဝ်ႉ ၼိုင်ႈၵေႃႈဢမ်ႇပေႃး သွင်ၵေႃႈဢမ်ႇပေႃး သၢမ်သမ်ႉၵႅၼ်ႇၼႃႇ သီႇၵေႃႈၵႂႃႇပႅတ်ႇထႅင်ႈ မၼ်းၵေႃႈမီးပဵၼ်ၼင်ႇၼႆၶႃႈ။ မိူၼ်ၼင်ႇၵႃႈပၢၼ်ႁဝ်းတူၺ်းဢဝ်ၶႃႈ ႁိူၼ်းၸဝ်ႈႁိူၼ်းၶုၼ်ၼႆႉ ပိူၼ်ႈတေႁဵတ်းပဵၼ်ႁိူၼ်းသွင်သွင်ဝႃႈ သၢမ်သွင်ဝႃႈ ၸႃႉၸိူဝ်းၼႆႉ ဢၼ်ၼႆႉမေးငဝ်ႈယူႇၼႆႉ မေးလူင်ယူႇၼႆႉ မေးဢွၼ်ႇယူႇၼႆႉ မေးၼွႆႉယူႇၼႆႉ မၼ်းပဵၼ်ၼင်ႇၼႆ။ ၼၼ်ႉၵႃႈပၢၼ်ၸဝ်ႈၵႃႈပၢၼ်ၶုၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ်ၵၼ်မႃး ဢေႈ ပေႃႈၸေးလေး ႁဝ်းႁၼ်ၸဝ်ႈတီႈၸဝ်ႈတၢင်း တီႈပိူၼ်ႈသႂ်ႇၵၼ်ၼႆႉ မွင်ဢၼ်မီးသွင်လဵဝ် မွင်ဢၼ်မီးသွင်သွင်သၢမ်သွင် ၸႂ်ႈၶႃႈယဝ်ႉ။ ပေႃးႁဝ်းဢဵၼ်းဢၢၼ်းတီႈတေဝႃႈ မီးၽူဝ်လဵဝ်မေးလဵဝ် မီးၼႃႈႁိူၼ်းတႃယေး ပဵၼ်ႁိူၼ်းပဵၼ်ယေး ၶိင်းသထေးၼၢႆးသထေးၵႂႃႇၼႃႈ လွင်ႈၸဝ်ႈတီႈတႃႇတီႈတေမႃးၵူဝ်းၵႂၢႆႇ လူလွမ်လုမ်းလႃး လႅၼ်ႁူဝ်ႉဝႅင်းႁိူၼ်းႁဝ်းၼႆႉ ပိူၼ်ႈတေလႆႈဢဝ်သွင်လဵဝ်ၼႃႇ။ ၵူၺ်းၼႃႇဝႃႈ ပေႃးၽႂ်ၶႂ်ႈမီးမွင်ၵေႃႉ ဢလူဝ်း တၼ်ႇႁႃႇၽူဝ်မၼ်းၼႆႉၼမ်ၼႃႇ တၼ်ႇႁႃႇမေးမၼ်းၼႆႉၼမ်ၼႃႇ ၽူဝ်ဢမ်ႇၶၢမ်ႇလႆႈ မေးဢမ်ႇၶၢမ်ႇလႆႈ ဢဵၼ်းဢၢၼ်းတီႈတေဢဝ်ၽူဝ်ထႅင်ႈမေးထႅင်ႈ ဢၼ်ၼၼ်ႉႁဝ်းၵေႃႈဢမ်ႇဝႃႈႁင်းၵၼ်။ ၵူၺ်းၼႃႇဝႃႈ ပေႃးႁဝ်းၶႂ်ႈမီးၽူဝ်လဵဝ်မေးလဵဝ်ၼႆႉ ၼႃႈႁိူၼ်းတႃယေး ဢဵၼ်းဢၢၼ်းတေယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်းၵႂႃႇၼႃႈ ၸဝ်ႈတီႈဢၼ်ဝႃႈၼၼ်ႉ ပိူၼ်ႈၵေႃႈတေလႆႈမီးလင်ၶႃးသွင်လဵဝ်ၵူၺ်းၶႃႈ။ သပ်းလႅင်းၼႄပၼ်ၼင်ႇၼႆၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ယွၼ်းလွမ်မုၼ်တူၼ်ႈၸႂ် တွပ်ႇတႅၼ်းၵုင်ႇၵူၼ်းမုၼ်ငဝ်း ပီႈၼွင်ႉတၢင်းပဵင်းလူင်ၶႃႈ။ ၵႃႈပၢၼ်ပၢင်ၵမ်ႉၵေႃႇၵိုၼ်း ပေႃႈၸေးလေး ၶုၵ်းၸႂ်လႆႈၼႃႇ ၵႃႈပၢၼ်ၼၼ်ႉပျေႃႇၼႃႇ မၼ်းပဵၼ်ၼင်ႇၼႆၶႃႈ။ ပိူၼ်ႈၶႂ်ႈထွမ်ႇယိၼ်း သင်ႇသၢဝ်ၼွင်ႉယူၼ်းပဵင်းလူင်ဝႃႈ ၵႃႈပၢၼ်ၼၼ်ႉ ပိူၼ်ႈမီးတူဝ်မီးၸႂ် မီးဢဵၼ်ႁႅင်း မီးငိုၼ်း ပေႃႈၸေးလေး ၼၼ်ႉၼႃႇ ႁဝ်းၵေႃႈယႅၵ်ႉတူၺ်းပိူၼ်ႈလၢႆလၢႆ ၶွႆပိူၼ်ႈလၢႆလၢႆၵူၺ်းဢေႃႈ။ ႁွင်ႉၼင်ႇႁိုဝ်ၵေႃႈ ထွမ်ႇယိၼ်းၸွမ်းၵၼ်ၶႃႈၼေႃႈ။ တီႈပဵၼ်မေႃသွၼ်ႁူၺ်ႇၸွႆႈ တေႁွင်ႉႁႂ်ႈလႆႈထွမ်ႇယိၼ်းၸွမ်းၵၼ်ၶႃႈ။ သျႄးပၼ်ၼမ်ၼမ်ၶႃႈဢေႃႈ။ လၵ်းၵႂၢင်ႈႁၵ်ႉၵႂၢမ်းႁွမ် ၸိုင်သူပေမႃး မေႃႁၵ်ႉၸၢႆးလႃႇၼၢင်း။ ၵႂၢမ်းယၢတ်ႇၼမ်ႁဝ်းဝၼ်းလင်လႄႈ တေၽၢတ်ႇယၢၼ်ၶိုၼ်းမိူဝ်းၵႆၵေႃႈ ၼၢင်းယႃႇပေတူၵ်းယွႆႈၼမ်ႉတႃ ၸၢႆးႁၵ်ႉသူ ၸႂ်လဵၵ်ႉဢိူဝ်ႈ ၼၢင်းဢိူၺ်း။ ႁူဝ်ၸႂ်ပီႈၼႆႉ မိူၼ်ၾႆးမႆႈယူႇယဝ်ႉ။ တေယၢၼ်ၼွင်ႉၼၢင်း ၶိုၼ်းမိူဝ်းၵႂႃႇ မိူင်းၼွၵ်ႈၼႆၵေႃႈ ႁူဝ်ၸႂ်ပီႈတႄႉ ၶိုတ်းဝႆႉယူႇ ႁိမ်းသူၼၢင်းလဝ်ႈဢိူၺ်း။ သၢဝ်ဢွၼ်ႇၼွင်ႉယုၼ်း ပဵင်းလူင်ဢိူၺ်း ပီႈၽၢၵ်ႇသူၵႂၢမ်းႁၵ်ႉသေလႄႈ ၸၢႆးတေၶၢမ်ႈၶူင်း မိူဝ်းမိူင်းလွႆတႆးႁဝ်းသေ ထိုင်ဝၼ်းၼိုင်ႈ ၸၢႆးသၢင်ႇ ပိၼ်ႇဝၢႆႇပွၵ်ႈမႃး တီႈထုင်ႉပဵင်းလူင်ၼႃႇ။ တေယၢၼ်ၼွင်ႉၼၢင်း ၶိုၼ်းမိူဝ်းၵႂႃႇ မိူင်းၼွၵ်ႈၼႆၵေႃႈ ႁူဝ်ၸႂ်ပီႈတႄႉ ၶိုတ်းဝႆႉယူႇ ႁိမ်းသူၼၢင်းလဝ်ႈဢိူၺ်း။ သၢဝ်ဢွၼ်ႇၼွင်ႉယုၼ်း ပဵင်းလူင်ဢိူၺ်း ပီႈၽၢၵ်ႇသူၵႂၢမ်းႁၵ်ႉသေလႄႈ ၸၢႆးတေၶၢမ်ႈၶူင်း မိူဝ်းမိူင်းလွႆတႆးႁဝ်းသေ ထိုင်ဝၼ်းၼိုင်ႈ ၸၢႆးသၢင်ႇ ပိၼ်ႇဝၢႆႇပွၵ်ႈမႃး တီႈထုင်ႉပဵင်းလူင်ၼႃႇ။ ဢေႃႈၶႃႈ ၸူမ်းတႄႉတႄႉၶႃႈ ပေႃးတၼ်းတေၽုၺ်ႇပၼ်ၶႃႈၼေႃႈ မႄႈထဝ်ႈတီႈယူႇတၢင်းၵဵင်းႁၢႆးၶႃႈ ယဝ်ႉ ပီႈၼွင်ႉတၢင်းသၢမ်ၸဵင်ႇၶမ်း တီႈလႆႈတုၵ်းယွၼ်းၵၼ်မႃးၼေႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ယွၼ်းသူင်ႇပၼ်ဢဵၼ်ႁႅင်း တၢင်းတူဝ်ၸႂ်ပၢႆးဝူၼ်ႉၶႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉ ယူႇတႂ်ႈလုမ်ႈၾႃႉႁဝ်းၵေႃႈ ဢၼ်လႂ်ပဵၼ်ၽွၼ်းလီၽွၼ်းၵျႃႉ တၢၼ်ႇလီသုတ်းၶၢႆႉၵေႃႈသုတ်းၶၢႆႉ ပီႈၼွင်ႉႁဝ်းၶႃႈၼေႃႈ ပၼ်ႁႅင်းၸႂ်ၶႃႈ ယႃႇပေၸႂ်လဵၵ်ႉၶေႃးၶူမ်ၶႃႈ ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၶွင်တူဝ်ၸဝ်ႈၵဝ်ႇၶိုင်ပွင် ႁႂ်ႈမီးဢဵၼ်ႁႅင်း တၢင်းတူဝ်ၸႂ်ပၢႆးဝူၼ်ႉယူႇတႃႇသေႇ ၵူၺ်းၼႃႇဝႃႈ တေၶႂ်ႈပုၵ်ႈၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၵဵဝ်ႇၸႃႇ ၶႂ်ႈပုၵ်ႈၸေႃႇ မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူႈၵၢႆႇ တီႈလဵဝ်ၶႃႈ ယူႇတၢင်းလၢၼ်ႉသွင် တီႈမီးၾႆးၶဵဝ်ၾႆးလႅင် တီႈပဵၼ်တၢင်းပၼ်ႇမူၼ်းၼႃႇ ၵႂႃႇတီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႁိူၼ်း ပေႃႈလုင်းပသိတ်ႉ ပသိတ်ႉ ၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ် တၢင်းၼွင်ၼမ်ႉ ၸပ်းတၢင်းလူင်းၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၶႃႈဢေႃႈ ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူႈၵၢႆႇတီႈလဵဝ် တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းသႆး ၵႂႃႇတီႈဝဵင်းၶျႆးၶႃႈဢေႃႈ။ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းလွႆဝႃးဝီး လွႆၸၢင်ႉၼေႃႈ မိူဝ်ႈၽုၵ်ႈ တေၵႂႃႇသိုဝ်ႉၶူဝ်းၵုၼ်ႇပႃး တေၵႂႃႇသိုဝ်ႉၸုၵ်းသိုဝ်ႉလၢပ်ႈပႃး တေၵႂႃႇပုၵ်ႉၸေႃႇတီႈသၢၼ်သူမ်လဵတ်း တီႈမႄႈသူၺ်ဢေႃႈ။ လႆႈၶႃႈ သၢၼ်သူမ်လဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင် ၶိုၼ်ႈၵႂႃႇပႃႈၼိူဝ် ယူႇတီႈသုမ်ႇဢွၼ်ႇဢွၼ်ႇ ၽၢႆႇသၢႆႉမိုဝ်းႁဝ်း ပေႃးဝၢႆႇၼႃႈၶိုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းတီႈတေဢွၵ်ႇႁိူၼ်းၵႂႃႇ ၵူၼ်းၵျႃႇ ပေႃးၺႃးဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီလမ် သီသွမ်ႇထဝ်ႈ သီၵမ်ႇထဝ်ႈ ပိူၼ်ႈတေၼုင်ႈၶူဝ်းလဵင်းၵၼ် သီသွမ်ႇၼုမ်ႇၼႄႇ သီလႅင်ၼႄႇ ပိူၵ်ႇမၢၵ်ႇၸွၵ်းၼႄႇ သီၶမ်းၼႄႇ သီၶၢဝ် သီၶဵဝ် မုၼ်ထဝ်ႈမုၼ်ၼုမ်ႇၼႄႇ ၸႃႉၸိူဝ်းၼႆႉသေလႄႈ ပိူၼ်ႈၵေႃႈႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶီႈၶျႃႇယဝ်ႉ ပိူၼ်ႈဢဝ်ၶီႈတဝ်ႈၼႂ်းမုၵ်ႉၽႆး တႃဢုင်မိုဝ်းသွင်ၽၢႆႇ ၸွင်ႇၵွႆၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ပေႃးၺႃးၵျႃႇသပတေး ဝၼ်းၽတ်း ၶိူဝ်းတႆး လႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ။ ၵႂႃႇၵႃႉၵႂႃႇၶၢႆၵေႃႈ ၵႃႉဢွင်ႇၶၢႆမၢၼ် ၵႂႃႇႁႃၵၢၼ်ၵေႃႈ လႆႈၼႃႈၵၢၼ်တီႈလီ ၵႂႃႇႁဵတ်းၵၢၼ်ၵေႃႈ ဝၼ်းၼၼ်ႉၵေႃႈ မီးတၢင်းတိူဝ်းတွၼ်းၶိုၼ်ႈယႂ်ႇ ဢမ်ႇၺႃးလႃႇ ဢမ်ႇၺႃးထႃႉ ဢမ်ႇၺႃးႁိုတ်ႉ ဢမ်ႇၺႃးထၢင်ႇလဵၵ်ႉထိူမ်လူင် ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီ ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ။ ပီႈၼွင်ႉဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၵၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႉၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽြႃးရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင် မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇမႃးဝႆႉ တေတႆႈဢဝ်ၸုၵ်ႈဢဝ်လၢပ်ႈ ပေႃးၸေးလေး တေၽႆးၸပ်းတဵၼ်းတႆႈ ဝၼ်းၸၼေႇ ဝၼ်းသဝ် တီႈ 31 ဢေႃႈ။ ဢလူဝ်း ၶႅမ်ႉၼႃႇၶႃႈ ၸၼေႇ ဝၼ်းသဝ် တီႈ 31 ဢဝ်ၸုၵ်ႈဢဝ်လၢပ်ႈ ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မႄႈလိမ်းမႄႈတႅင် ပုၵ်ႉၸေႃႇတီႈမႄႈတႅင် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းႁၢင်လူင် တေၵႂႃႇတီႈမႃးလႆးသမုၼ်ၽႆး ပေႃးၸေးလေး ပိူၼ်ႈယူႇၸမ်ၵၼ်တင်းဝၢၼ်ႈသၼ်ပူလိူၺ်ၼေႃႈ တီႈၼွင်ၵႅဝ်ႈၶႃႈ ယူႇၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈယဵပ်ႉၶူဝ်းတႆး ၶၢႆၶူဝ်းတႆး တီႈမႃးလႆးသမုၼ်ၽႆး တီႈဝၢၼ်ႈသၼ်ပူလိူၺ် တီႈပိူၼ်ႈမီးၶူဝ်းလူႇပႃး ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ တေပၢင်းၽြႃးပဵၼ်ၸဝ်ႈ ၶိုၼ်ႈၵူဝ်းၵႂၢႆႇ ၸွင်ႇလီ လီၶႃႈ။ တေၵႂႃႇပုၵ်ႉၸေႃႇမႃးဝႆႉ တေပၢင်းၶိုၼ်ႈၵူဝ်းၵႂၢႆႇ ၼႂ်းဝၼ်းလိူၼ် 7 မူၼ်း ၵေႃႈလႆႈလီၼႃႇၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၼႆႉၶႃႈ။ တေၵႂႃႇၵျွင်းဝတ်ႉၽြႃးသိင် ပုၵ်ႉၸေႃႇမႃးဝႆႉ ၵူဝ်ဢမ်ႇတၼ်းပိူၼ်ႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွင်ႈမုၼ်တူၼ်ႈၸႂ်ပၼ် မႄႈပႃႈ ယဝ်ႉၵေႃႈ မႄႈထဝ်ႈၼေႃႈ။ မႄႈပႃႈယူႇတၢင်းၵဵင်းလၢဝ်ၶႃႈ၊ မႄႈထဝ်ႈတီႈယူႇတၢင်းၵဵင်းႁၢႆး ၶႂ်ႈထွမ်ႇယိၼ်းၼမ်ႉၵႂၢမ်း ၼၢင်းမူၺ်ၽွင်ၶႃႈ။ ႁၵ်ႉတႄႉႁိုဝ် ဢမ်ႇႁၵ်ႉတႄႉႁိုဝ် ပဵၼ်ၼင်ႇႁိုဝ်ဢမ်ႇႁူႉၼေႃႈ။ ၼၢင်းယိင်းပိူၼ်ႈၶႅၼ်ႇပိူၼ်ႈလူင်ႉလႅၼ်ႇၼႆႉ ပိူၼ်ႈၵေႃႈလူလွမ်လုမ်းလႃး သိူင်ႇသိမ်းႁၢင်ႈၽၢင်တၢင်းႁၢင်ႈလီပိူၼ်ႈ ဝႆႉပၼ်ၵေႃႉႁၵ်ႉၵေႃႉတမ်းၸႂ်ပိူၼ်ႈလူး။ မၼ်းႁဵတ်းႁႂ်ႈၵႂၢမ်းပုၵ်ႈၼႆႉဢွၵ်ႇမႃးဝႃႈ ႁၵ်ႉတႄႉႁိုဝ် ဢမ်ႇႁၵ်ႉတႄႉႁိုဝ်ၼေႃႈ။ သျႄးပၼ်ၼမ်ၼမ်ၶႃႈ။ ၵႂႃႇဝၼ်းလႂ် ဢမ်ႇလႆႈႁၼ်ၸႂ် သူပီႈၸၢႆးမႃး ႁၵ်ႉတႄႉႁိုဝ် ဢမ်ႇႁၵ်ႉတႄႉႁိုဝ် ဢမ်ႇႁူႉၸွမ်းၸႂ်ပီႈၸၢႆး လၢႆးၼႆႉမႃး ႁဵတ်းႁႂ်ႈၼၢင်းယွင်ႈ ၵူဝ်ပိူၼ်ႈပွင်ႇဝႃႈယွင်ႈသွၼ်သူ ယူႇ ၶႃႈ ၸူမ်းတႄႉတႄႉၶႃႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉတၢင်းမၢၵ်ႇၵႃႈယွၼ်း ပီႈၼွင်ႉဝၢၼ်ႈမိူင်းမွၵ်ႇၸၢမ်ႇ ပီႈၼွင်ႉၼႃးၵွင်မူး ပီႈၼွင်ႉမိူင်းၼၢႆး ပီႈၼွင်ႉပုင်ႇပႃႇၶႅမ်ပႃး ပီႈၼွင်ႉမိူင်းတႆးပွတ်းႁွင်ႇပႃး ပီႈၼွင်ႉတၢင်းၶူဝ်လမ်ၶူဝ်ၶမ်းပႃး ပီႈၼွင်ႉႁဝ်းၶႃႈၼေႃႈ။ ၼႆႉဢေႃႈ ၵၢပ်ႈပၢၼ်ၼၢင်းယိင်း တေလႆႈႁၢမ်ႈထိင်းတေႃႇၸူဝ်ႈ ယႃႇပေယူႇၵလိူတ်ႈၵလၢတ်ႈ ယူႇလၢႆၵိၼ်လူင်ၶႃႈ။ ပၢၼ်ပဵၼ်သၢဝ်ႁဝ်း မၼ်းယုပ်ႈယွမ်းလႆႈလူး ပဵၼ်ၼႃႈႁိူၼ်း မီးလုၵ်ႈယဝ်ႉ သမ်ႉၶႅၼ်းၼႃႇလူး ပေႃးဢမ်ႇလူလွမ်လုမ်းလႃး ဢမ်ႇႁူႉၸၵ်းတူၺ်းႁၢင်ႈၽၢင်တၢင်းႁၢင်ႈလီ ႁူဝ်ႈ ၽူဝ်ၵႆႉပၢႆႈပႅတ်ႈၼႄႇ ၵႆႉၵႂႃႇမီးမေးထႅင်ႈၼႄႇ မၼ်းဢမ်ႇဢဝ်ၸႂ်သႂ်ႇႁဝ်းၼႄႇၼၼ်ႉလူး ၼႄႇ ၵႂၢမ်းပုၵ်ႈၼႆႉ ႁၵ်ႉတႄႉႁိုဝ် ဢမ်ႇႁၵ်ႉတႄႉႁိုဝ်လူး သူပ်းလၢတ်ႈဝႃႈႁၵ်ႉ ၸႂ်ဢမ်ႇပဵၼ်ၼင်ႇၼၼ်ၵေႃႈမီး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႈ ၼႃးၵုင်ႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႈၸေႃႇလႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ႈယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇလႆႈတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ မိူင်းတႆးလႄႈမိူင်းထႆး တႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းၸၼေႇ ဝၼ်းသဝ် တီႈ 31 ၼၼ်ႉၶႃႈ ၵၢင်ၼႂ်လႆႈၵၢင်ၶမ်ႈလီဢေႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ တေပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 29 ၼႂ်းလိူၼ်ႁူၺ်ႇတီႈ 5 ၶွင်ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 7 မႂ်ႇၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ထႅင်ႈဝၼ်းၼိုင်ႈၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ဢိူဝ်ႈလူဝ်ႇ ယူႇၵႆၼႃႇ ယူႇတီႈၸေႇတီႇသီမႃႇ ပေႃးတိပုၵ်ႉၶယႃႇ မိူင်းၵလႃး မိူင်းဢိၼ်ႇတရိယႃႇပုၼ်ႉၶႃႈ။ ၵူၺ်းၼႃႇဝႃႈ ယုၵ်ႉတူဝ်ယေႃးၶိင်း မႃးလႆႈႁွတ်ႈထိုင်ဝဵင်းၵဵင်းမႆႇ ပႃးၵူမ်ႈၵွမ်ႈၼွမ်းဝႆႈလႆႈ တီႈၵျွင်းၸဵတ်းယွတ်ႈ ၸေႇတီႇထၢတ်ႈမျၢတ်ႈ တီႈၵျွင်းၸဵတ်းယွတ်ႈ ဢမ်ႇၼၼ် တေၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈ လႆႈလီၼႃႇၶႃႈ။ ၵူၼ်းၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉ ယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈႁိူၼ်း။ မိူဝ်ႈၽုၵ်ႈၼၼ်ႉ ဢမ်ႇလီတေၸႃႉ ပူၵ်းႁိူၼ်းလႄႈ ၶၢႆႉႁိူၼ်းပဵၼ်လင် ဢမ်ႇလီႁွင်ႉၶႂၼ် ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၽီၵိၼ်ၵႆႇပႃး ဢမ်ႇလီတေၸႃႉ သိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇ ၵူၺ်းၼႃႇဝႃႈ တေဢဝ်ၵႆႇတၢႆ လဵင်ႉၸဝ်ႈတီႈၸဝ်ႈတၢင်း ၶႅမ်ႉၼႃႇ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ မိူဝ်ႈၽုၵ်ႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ပႆပဵၼ်ပုၼ်ႈၽွၼ်းလီၸႃႉ ၸိူဝ်းၼႆႉလီငိူင်ႉဝႄႈ။ ဢူဝ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၶႅမ်ႉၼႃႇ တေၸႃႉၵႃႉၶၢႆၶူဝ်းၵုၼ်ႇၵေႃႈလႆႈလီ တၢင်းႁိူဝ်ႈပိူင်သႂ် ၶိတ်းတူၵ်းသႂ်ႇ ၼင်ႇပၢတ်ႈႁႃႈ ၼင်ႇပၢတ်ႈသႄႈ တေလူလွမ်လုမ်းလႃး ပႃးႁဝ်းၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ပၢႆပေႃးၶိင်ႇၼႃႇလီ ၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈၸဵတ်း ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ ၽူႈမီးၵၢၼ်ၶေႉၶဵင်ႇ တႆႈမိူဝ်ႈၽုၵ်ႈၼႆႉ ၶႅမ်ႉၼႃႇ ၶေႉၶဵင်ႇလွင်ႈၼႃႈၵၢၼ် လုၵ်ႈလၢင်းတေၵႂႃႇၶေႉၵႂႃႇၶဵင်ႇ တေၸွတ်ႇတွပ်ႇၵႂႃႇသွပ်ႇ ၶဝ်ႈပဵၼ်ဢၵျူဝ်းယႃႉ ၵျႃႉၼႃႇ မိူဝ်ႈၽုၵ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဢုတ်ႉတမ ယုၵ်ႉယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇတူဝ်ႈတွၼ်း ၶိုၼ်ႈယႂ်ႇၵႂႃႇၼႃႈ ၶၢႆႉတီႈယူႇတီႈၵိၼ် ဢၼ်ၼႆႉ ၶပ်ႉၶူဝ်းၵုၼ်ႇမႂ်ႇၵေႃႈလႆႈလီ ၶၢႆႉတီႈၼွၼ်းၵေႃႈလႆႈလီၶႃႈ။ မိူဝ်ႈၽုၵ်ႈ လၢတ်ႈၸဝ်ႈတီႈၸဝ်ႈတၢင်းပႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် ၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်း ပႃးပဵၼ်ႁူပ်ႉ ဝၼ်းႁူပ်ႉထူပ်းထိုၵ်ႇၺႃး မႁႃႇသရေႃးၵ ၵၢႆႇၶူဝ်ၶဝ်ႈထဵင် ၶႅမ်ႉၼႃႇ ပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၼမ်ႉတွၼ်းၽွၼ်းလီ လႆႈတဵမ်တေႃႇပေႃးလူၼ်ႉ တေၸႃႉၼုင်ႈၶူဝ်းလဵင်းမႂ်ႇဢေႃႈ။ သိူဝ်ႈၵူၼ်းမၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ပဵၼ်ဝၼ်းႁူဝ်ဢွၵ်ႇ မွၵ်ႇလၢတ်ႈပိုတ်ႇၽုၺ်ႇ ၸိုဝ်ႈၶူဝ်းၵုၼ်ႇ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ သူးတွင်းထိုင် တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈ ၸမ်တေၶဝ်ႈဝႃႇပေႃးၸေးလေး မွင်ၵေႃႉမွင်ၵူၼ်းၵေႃႈ လုၵ်ႈလၢင်းဢဵၼ်ဢၼ်တီႈတေ ၶၢမ်ႇသၢင်ႇၺၢပ်ႈၸၢင်း ယူႇၼႂ်းဝႃႇ 3 လိူၼ် ဢၵျၢင်ႉၵၢၼ်ပဵၼ်ၸဝ်ႈသင်ႇၶႃႇ ပဵၼ်ၼင်ႇႁိုဝ်ၼႆ ပေႃးၸေးလေး ၼႂ်းသိုၵ်းပိုၼ်းပၢၼ်ၵဝ်ႇ ပဵၼ်ၼင်ႇႁိုဝ်ၶႃႈ။ ပိူၼ်ႈႁႂ်ႈႁဝ်းၵျၢင်ႉၵမ်ၼပ်ႉယမ်ယူႇၸွမ်း သေႇၶီႇယႃႇဝတ်ႉ ပီႈၼွင်ႉႁဝ်းၶႃႈ။ သေႇၶီႇယႃႇ 75 ၼႃႇ မိူဝ်ႈႁဝ်းၵျၢၵ်ႈ မိူဝ်ႈၵၢပ်ႈပၢၼ်ပဵၼ်ၵပီႇၸဝ်ႈသၢင်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတၢင်းၼႃႈတေမႃး ပိုၼ်ၽႄႈပျႃးၼႄပၼ်ၶႃႈ။ ၸွမ်းထွမ်ႇယိၼ်းၵူႈမိူဝ်ႈၵူႈဝၼ်း မဵတ်ႉတႃႇတြႃး ၸႃႇၵၸႅင်ႈမႅင်ႈ ၽႄသျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်ႉတွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းၺႃး ၵျူဝ်းၸႃးလႆႈထိုင် ပၵ်းပိူင်ယိူင်းမၢႆ တီႈၶႃႈဝႆႉသေလႄႈ ႁႂ်ႈလႆႈၸႂ်ႉၸမ်ႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးလႆႈပဵၼ်ပေႃႈၶႃႈမႄႈၸၢင်း လူင်းဢလၢင်းလွင်ႈလႂ်ၵေႃႈ ႁႂ်ႈမီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ မီးၸူၵ်ႈမီးလၢပ်ႈ ၵၢမ်ႇၸႃႇတႃႇဝႃႇသၼႃႇ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ လူႇဢမ်ႇသဵင်ႈ ၵိၼ်ဢမ်ႇသဵင်ႈ ယူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။